မႂ်ႇသုင်ၶႃႈ မိူဝ်ႈလဵဝ်ၵေႃႈ မႃးလႄႇတီႈလွႆသငူဝ်ႉၼႆႉၶႃႈၼေႃႈ။ တၢင်းမိူဝ်ႈၼႆႉ မႃး မႃး မႃး။ တၢင်းၼိူဝ်တေမီးသၢဝ်လၢႆတႄႉ ဢမ်ႇႁူႉၼႃႇ။ မႃးၶႃႈၼေႃႈ။ တၢင်းၼိူဝ်ၼႆႉ တေမီးသၢဝ်တႄႉ ဢမ်ႇႁူႉ တိုၵ်ႉမႃးပဵၼ်ပွၵ်ႈၵၼ်တင်းသုတ်းဢႃႈ။ မႃးတူၺ်းၸွမ်းၵၼ်။ ၼၼ်ႉၶႃႈ တိုၵ်ႉပႆၶိုၼ်ႈမႃးၼႆႉ မႃးတီႈ မႃးတီႈ ၼႆႉပဵၼ်တၢင်းၶိုၼ်ႈ ၼႆႉတေၶႃႈတၢင်းၼႆႉ။ မႃးလႄႇၸွမ်းၵၼ် မႃးလႄႇ။ ယူႇပႆလႃႈၼႆႉ ပဵၼ်ဢုင်ယဝ်ႉၼႆႉ ပဵၼ်ဢုင်။ လုၵ်ႈတႃ။ ၶဝ်ႈမႃး ၶဝ်ႈၼႂ်းထိုင်ယဝ်ႉၼႃႇ။ ဢၼ်ၼႆႉ ထၢႆႇပဵၼ်ႁူၼ်တၢင်းဢွၵ်ႇၶႃႈ ႁူၼ်တၢင်းဢွၵ်ႇ ဝႃႈဢၼ်ၼႆႉ ႁူၼ်တၢင်းၶႃႈ ၶိုၼ်ႈလွႆ။ တၢင်းၵၢင်ၵေႃႈ မိူၼ်ၼႆ မိူၼ်ၼႆဢႃႈ။ ၼႆႉၶႃႈၼေႃႈ ဢဝ်ၼေႃႈ။ ၼၼ်ႉ တၢင်းပုၼ်ႉ ၸႂ်မႄႈသၢႆ။ ဢေႃႈ တၢင်းပုၼ်ႉ ပဵၼ်ၽင်ႇလၢဝ်းၼႆဝႃႈၼၼ်ႉၼေႃႈ။ ပိဝ် ၼႆႉ ၼႆႉ ၼႆႉ။ ၼၼ်ႉ ပဵၼ်မိူင်းလၢဝ်း။ မိူင်းလၢဝ်း မိူဝ်ႈလဵဝ်ၼႆႉ ယူႇတၢင်းမိူင်းထႆးၼႆႉ၊ ၼႂ်းမိူင်းထႆးၼႆႉ ပဵၼ်ၼႃႇ ၼႆႉပဵၼ်ၼမ်ႉၶူင်းဢႃႈ၊ ၼမ်ႉၶွင်ဢႃႈ၊ ၼမ်ႉၶူင်း။ ၼႆႉၼေႃႈ။ ၼႆႉ ၸွမ်းၵၼ်တၢင်းၼႆႉ ၼႆႉၶႃႈၼႆႉ။ ၼႆႉၶႃႈ ၼႆႉပဵၼ်ၸိုဝ်ႈမၼ်းၼႆႉၶႃႈ ဝၼ်းၼႆႉ လွႆသင်ၼူၼ်ႉၼႃႇ။ ၼႃႇ ၼႆႉပဵၼ်ႁိူၼ်းသုမ်ႉ ၶၢတ်ႇယဵၼ်လီၼႃႇ ၼၼ်ႉၼႃႇ။ ၼႆႉၼႃႇ ၼၼ်ႉၼႃႇ။ တၢင်းပုၼ်ႉၼႃႇ လွၵ်းၼႃႇ။ တၢင်းပုၼ်ႉပဵၼ်လွၵ်းၼႃႈ တၢင်းဢၼ်ႁဝ်းမႃး တၢင်းပိူၼ်ႈမႃးပဵၼ်ၼေႃႈ။ တၢင်းၼႆႉၼႆႉ ၼႆႉ မီးၼမ်ႉၶူင်း ၼမ်ႉၶွင် ၵႄႈၼႂ်းၵၢင်။ တၢင်းၼႆႉပဵၼ်မိူင်းလၢဝ်းၼႆႉ။ တီႈပိူၼ်ႈထၢႆႇၶႅပ်းႁၢင်ႈယူႇပုၼ်ႉၶႃႈၼေႃႈ။ ၼႆႉၶႃႈၼေႃႈ ၼၼ်ႉၼႆႉတေပဵၼ်မိူင်းလၢဝ်း လႅၼ်မႆႈၼႃႇ မိူင်းလၢဝ်း လွႆသၢင်ႇငူဝ်ႉ။ ၼႆႉၶႃႈ ပႆႇၶႂ်ႈမႃးလႄႇ မႃးလႄႇလႆႈ မီးၼႂ်းမႄႈသၢႆ ၼႆႉၶႃႈ ယူႇၼႂ်းၼႆႉ ႁၼ်မူတ်းလႄႈၼႃႇ မိူင်းလၢဝ်း မိူင်းထႆး ႁၼ်မူတ်း မၼ်းသဵင်ႈၵၼ်လူးဝႃႈၼႃႇ။ ၼႆႉ ပေႃးၶႂ်ႈႁၼ်ပဵၼ်မိူင်းလၢဝ်းၼၼ်ႉၼႃႇ။ ၼႆႉ တေပဵၼ်ၼမ်ႉၶူင်း ၶႅၼ်းတႆးမၼ်း တၢင်းတႂ်ႈၼႆႉ တေပဵၼ်မိူင်းထႆးၼႆႉ ၵေႃႈယဵၼ်လီၼႃႇ တီႈပိူၼ်ႈထၢႆႇၶႅပ်းႁၢင်ႈ ၼႆႉၶႃႈၼေႃႈ။ တၢင်းၶိုၼ်ႈမႃးၵေႃႈၼႆႉ တၢင်းဢူင် ပိူၼ်ႈပႆႇလႆႈသိူဝ်ႇ မီးသုမ်ႉၶႃး တီႈပိူၼ်ႈၼင်ႈလဵၼ်ႈ ၼင်ႈသူမ်ဝိဝ်းၼႆႉ ၼင်ႈတူၺ်းဝိဝ်းမၼ်းၼႃႇ။ ၼႆႉၶႃႈၼေႃႈ ၵႃႈလိၼ်ယဵၼ်ယဵၼ်။ တၢင်းမိူၼ်ဝႃႈၼၼ်ႉလႄႈ။ ၼႆႉၶႃႈၼေႃႈ ၼႂ်းသၽၢၼ်းသၢမ်ၽႅၼ်ႇလိၼ် လွႆသၢင်ႇငူဝ်ႉၼႆႉၶႃႈ ၶူဝ်သၢမ်မိူင်းၼႆႉ သၢမ်ၽႅၼ်ႇလိၼ် ၶူဝ်သၢမ်မိူင်းၼႆႉၼေႃႈ ၼႆႉၶႃႈ တင်ႈၼႆႉ မၼ်းၵၢင်ၵေႃႈၵၢင်ၶႃႈၼႃႇ။ ၼႆႉၶႃႈၼေႃႈ တီႈၶိုၼ်ႈမႃးၵေႃႈ ပဵၼ်ၽၵ်းၼႆႉၶႃႈၼႃႇ။ ၼႆႉၶႃႈ ပဵၼ်ၽၵ်းမူတ်းၼႃႇ။ ၶဝ်ပႆတီႈတႄႉ ပၢင်ႇၶႃႈၼႃႇၼေႃႈ။ မၼ်းလႅတ်ႇမႆႈၼႃႇ။ ဢူဝ်းႁူဝ်း ဝႆႉ တၢင်းၼႆႉၼႃႇ။ ဢူဝ်းႁူဝ်း ၼႆႉ တီႈၼႆႈၼႆႉ လုၵ်ႉတီႈၼႆႈမႃး တူၺ်းပီႈ။ လုၵ်ႉမႄႈသၢႆမႃးၼႃႇ။ လုၵ်ႉတီႈ လုၵ်ႉတီႈၼႆႈမႃးၼႆႉ။ လုၵ်ႉမႄႈသၢႆမႃးၼႃႇ ၶႃႈဝႃႈၼႃႇ။ ၶုၼ်ႁဵင်ဢႃႈ။ ဢေႃႈ လုၵ်ႉၶုၼ်ႁဵင်ဢႃႈ။ ဢေႃႈ မႅၼ်ႈယဝ်ႉၶႃႈၼႃႇ။ ဢေႃႈ ပီႈၼွင်ႉတၢင်းၶုၼ်ႁဵင်ၶႃႈ တၢၼ်ႇၽူႈၾင်း။ လုၵ်ႈပီႈၶဝ် လုၵ်ႉတၢင်းၶုၼ်ႁဵင်မႃး ၸိုဝ်ႈဝႃႈႁိုဝ်ၼႆႉ။ ၸိုဝ်ႈဝႃႈ ဢေႃႈ ၸိုဝ်ႈဝႃႈ ၽူၼ်းၼႆႉၶဝ်ဝႃႈၶႃႈ။ ဢေႃႈ ၸိုဝ်ႈဝႃႈ တူႈပီႈၽူၼ်းၼႃႇ တူႈပီႈၽူၼ်း။ ဢဝ်ပဵၼ်ပီႈၼွင်ႉတၢင်းတႂ်ႈၸဵင်းတုင်ၶႃႈၼႃႇ။ ဢေႃႈၶႃႈ ယိၼ်းလီႁူႉၸၵ်းၶႃႈၼႆႉ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၵႂၢမ်းတႆးၶိုၼ်းဝႃႈ သဝၢတ်ႇတီႇၶႃႈၼႃႇ။ လႅတ်ႇမႆႈၼႃႇၶႃႈၼေႃႈ ၼႆႉၶႃႈ။ မႃးတူၺ်းၶႃႈ။ ဢၼ်ၼႆႉ မိူင်းလၢဝ်း။ မႃးတူၺ်း။ မိူင်းလၢဝ်းဢႃႈ။ ၾင်ႇလၢဝ်းၶႃႈၼႃႇ ပီႈၼွင်ႉၶႃႈ။ ပႆလီလီ ပေႃးယၢမ်းမိူင်းၽၵ်းၼႆႉ တူၵ်း။ ၾင်ႇလၢဝ်းယူႇတၢင်းပုၼ်ႉၶႃႈၼႃႇ ဢၼ်တႄႉဝႃႈ ၵွႆးတႄႉဝႃႈ တၢင်းတႂ်ႈၼႆႉ မၼ်းပဵၼ်ၾင်ႇထႆးယူႇၶႃႈ။ ပဵၼ်ဝၢၼ်ႈသင်ၵွႆးၵွႆးၼႆႉ မီးလၢႆဝၢၼ်ႈဝႆႉၶႃႈၼႃႇ တင်းမႄႈသၢႆ တင်းၸဵင်းသႅၼ် ၶဵတ်ႇတိတ်းတေႃႇပိုၼ်ႉတီႈ ၶဵတ်ႇတိတ်းတေႃႇပိုၼ်ႉတီႈ။ မႃးတူၺ်းတၢင်းၼႆႉထႅင်ႈၼႃႇ မၼ်းလႅတ်ႇမႆႈၼႃႇ ႁၼ်ၼႆႉ ႁၼ်ႁူဝ်ၼႃႇ။ လူမ်းၵေႃႈ ၵတ်းယဵၼ်ဝႆႉ လူမ်းသူႇသူႇၶႃႈ။ ၼႆႉၶႃႈ ပိူၼ်ႈတေသၢင်ႈၶူဝ်မႆႉဝႆႉၼႆႉၶႃႈ။ သၢင်ႈၶူဝ်မႆႉယၢဝ်းၵၼ်ဝႆႉၼႆႉ ၼႃႇ။ ၵေႃႈဝၼ်းပိူၼ်ႈလိုဝ်ႈၵၢၼ် ယႃႇဝႃႈၼႆ ပိူၼ်ႈၵႆႉမႃးလဵဝ်ၵၼ်ၼႃႇ။ တႄႉဝႃႈ ၶဵတ်ႇၾင်ႇလၢဝ်းတႄႉတႄႉ ၾင်ႇလၢဝ်းတႄႉတႄႉ ယူႇၾင်ႇတၢင်းၼမ်ႉၶူင်ပုၼ်ႉၶႃႈ တီႈတူႈပီႈႁဝ်း ၸီႉပၼ်မိူဝ်ႈၶၢဝ်းလႅၵ်ႈ ၶွင်ၵၢၼ်ထၢႆႇဝီႇတီႇဢူဝ်ႇ။ မႆႈၼႃႇၶႃႈၼေႃႈ ၸင်ႇႁႂ်ႈထူၼ်ႈဝႆႉ။ တီႈႁၼ်ဝႆႉၼႃႇ။ တီႈပဵၼ်ပၢင်မိူဝ်ႈၼႆႉၶႃႈၼေႃႈ။ ပေႃးမႃးၼႆ သၼ်ယၢၼ်းမၼ်းမီး တူတ်း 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 ဢဝ်ၼၼ်ႉ။ ဢေႃႈ ဢေႃႈ မႃးသူင်ႇတူႈပီႈၶဝ်မႃးၸိူင်ႉၼၼ်။ ပွၵ်ႈၵႂႃႇလႃႈမႃး။ ၸင်ႇႁႂ်ႈထူပ်းၵၼ်မႂ်ႇၶႃႈၼေႃႈ ပီႈၼွင်ႉၶဝ်။ ယၢင်ႇလဵဝ် ႁဵတ်းပႃ။ ၵူတ်းလၢႆႉ ၵူတ်းသျႄးဝႆႉၼမ်ၼမ်ၶႃႈ။ ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးၽႂ်ၶႂ်ႈမႃးလဵဝ် မႃးလဵဝ်လႆႈယူႇၶႃႈၼေႃႈ။ ၼႆႉပဵၼ်လွႆသငူႉ မႄႈသၢႆၼႆၶႃႈ။ ၼႂ်းၵၢင်မႄႈသၢႆလႄႈ ၵဵင်းသႅၼ်ၼႆၶႃႈၼႃႇ။ သၢႆလႅၼ်ထႆး မျၢၼ်ႇမႃႇ ၼႆႉၵေႃႈၸႂ်ႈယူႇ။ ၵူၺ်းၵႃႈ မၼ်းတေၵႆဢိတ်း ၼႆႉၶႃႈ။ တၢင်းၶဝ်ႈမၼ်း တၢင်းပုၼ်ႉတေပဵၼ်သႅင်ပဵၼ်လၢၼ်ႉၶႃႈၼေႃႈ။ ၼႆႉၶႃႈ ထႆးမုင်ႈႁၼ် ထႆးတၢင်းလၢဝ်းႁေၼႆႉ မိူင်းထႆးမိူင်းလၢဝ်း တၢင်းပုၼ်ႉၼေႃႈ။ မၼ်းႁၼ်ၵႆၼႃႇၶႃႈၼေႃႈ မၼ်းလႅတ်ႇမႆႈ ၼႃႇ။ ဝၼ်းၼၼ်ႉၵေႃႈ လႆႈၶိုၼ်းတူၺ်းၵၼ်ၼႃႇၶႃႈၼေႃႈ။ သင်ၶႂ်ႈတူၺ်းၵၼ်ဝႆႉၶႃႈ ပေႃးၽႂ်ၶႂ်ႈမႃးလႄႇ ၵပ်းသိုပ်ႇမႃးလႆႈယူႇၶႃႈၼေႃႈ။ မီးလွင်ႈၸိူင်ႉႁိုဝ်ၵေႃႈ တႅမ်ႈၶေႃႈႁၼ်ထိုင်ဝႆႉလႆႈၶႃႈၼေႃႈ။ ၼႃႇၶႃႈ မႂ်ႇသုင်ၶႃႈ။ จุดชมวิว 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 นี่นักท่องเที่ยวครับ นักท่องเที่ยว Good morning. Good morning. สวัสดีค่ะ สวัสดีค่ะ เจริญพร ค่ะ ขอบคุณมากๆ ค่ะ นักท่องเที่ยวค่ะนะ ครับ พี่น้องต่างที่ต่างแดนครับ มีตังเมืองใหญ่เขาก็มาแอ่วมากอยที่นี่ พี่น้องตังเมืองเจียงตุง พี่น้องตังเวียงตาขี้เหล็ก เพราะว่าบ่ได้มาแอ่วนี่เสียใจ เพราะว่าบ่ได้มาแอ่วตี้นี่ ดอยสะโงะตี้นี่นี่ ถือว่าเสียใจตี้สุดอะค่ะนะ นี่ก็ได้เป๋นร้านแสง มีก๋านกิ๋นเหล้ากิ๋นเบียร์ กิ๋นข้าว ร้านแสงอาหาร ในนี่ค่ะนะ แล้วก็ทางเหนือนี่ก็จุดชมวิวค่ะ นี่เดี๋ยวเมือเอากาแฟ ที่เมือตี้ร้านแสงกาแฟ กิ๋นกาแฟ ก้อย แต่ว่ากาแฟมันมี ตุ๊ปี๋ก็เตยตี้ปอกแล้วค่ะ นี่ ตี้ปอกแล้ว ตี้ปอกเมื่อคืนนะคะนะ ปอกตังเก่า ปี๋เขาตี้ปอกตังเก่าค่ะ မႃး ႁဝ်းမႃးတူၺ်း ႁူၼ်တၢင်းၵဝ်ႇ ႁူၼ်တၢင်းၵဝ်ႇ တေပဵၼ်ၸိူင်ႉႁိုဝ် ႁဝ်းမႃးတူၺ်းၵၼ်။ ၼႆႉၶႃႈၼႃႈ လၢၼ်ႉတီႈႁဝ်းမိူဝ်းဢႅဝ်ႇ ယူႇတၢင်းပုၼ်ႉၶႃႈ ယူႇတၢင်းပုၼ်ႉ။ လႄႈၵေႃႈ တူဝ်ပီႈၶဝ် ပႆမႃးတၢင်းၼႆႉ ပႆၶိုၼ်ႈမႃး မႃးၼႆႉၵေႃႈ ပီႈၼွင်ႉၶဝ်တင်းလၢႆၵေႃႈ တူၺ်းဢဝ်ၶႃႈၼႃႈ ၶဵတ်ႇၶွင်ဢမ်းၽိူဝ်းမႄႈသၢႆ။ ၼႆႉ တူဝ်ပီႈၶဝ် တီႈပွၵ်ႇၶႃႈ တီႈပွၵ်ႇလႅဝ်ႉ ၼႆႉၶႃႈၼႃႈ တီႈပွၵ်ႇလႅဝ်ႉ။ မႃးတူၺ်းႁူၼ်တၢင်းပွၵ်ႇၶႃႈ ႁူၼ်တၢင်း ၵွႆးတႄႉဝႃႈ ဢဝ်လူတ်ႉမႃးဢမ်ႇလႆႈ လူတ်ႉမၼ်းပဵၼ်လူတ်ႉၵဵင်ႇၶႃႈၼႃႈ လူတ်ႉၵဵင်ႇဢဝ်မႃး ၵိုတ်းယင်ႉၸွတ်ႇဝႆႉတီႈလၢၼ်ၸွတ်ႇလူတ်ႉ တီႈပိူၼ်ႈၸတ်းဝႆႉပၼ် လႄႈၵေႃႈ တူဝ်ပီႈၶဝ် ပႆယၢင်ႈၶိုၼ်ႈမႃးၶႃႈ ယၢင်ႈၶိုၼ်ႈမႃး ယၢင်ႈၶိုၼ်ႈမႃး 300 မႅတ်ႉၶႃႈၼႃႈ။ ၼႆႉ တူဝ်ပီႈၶဝ် တီႈပွၵ်ႇပႆတၢင်းၵဝ်ႇၶႃႈ တၢင်းလတ်း လတ်းပႃႇ လတ်းႁူၺ်ႈ လတ်းလွႆ။ ပေႃးဝႃႈ ႁူၼ်တၢင်းမႃးတႄႉတႄႉၼႆႉ ႁူၼ်တၢင်းၼႆႉ ယူႇတၢင်းတႂ်ႈပုၼ်ႉၶႃႈ ယူႇၶဵတ်ႇတၢင်းတႂ်ႈၼႆႉၶႃႈၼႃႈ။ ၼႆႉ တူဝ်ပီႈၶဝ် လတ်းမႃးၶႃႈ။ တူဝ်ပီႈၶဝ် လတ်းမႃးတၢင်းၼႆႉ ၵေႃႈတေပွၵ်ႈပႆတၢင်းၵဝ်ႇတၢင်းတိူမ်း။ မႃးတူၺ်းႁူၼ်တၢင်း ပဵၼ်ၸိူင်ႉႁိုဝ်ၽွင်ႈ ႁူၼ်တၢင်းမိူဝ်ႈ ႁူၼ်တၢင်းပွၵ်ႈ ႁူၼ်တၢင်းပွၵ်ႈပႆႁႃၵႃး ႁႃလူတ်ႉ။ ၼႆႉၶႃႈ လတ်းပႃႇလတ်းႁူၺ်ႈမႃးၵေႃႈ ယင်းႁၼ်ယူႇၼႃႇ။ ႁူၼ်တၢင်းယူႇတၢင်းတႂ်ႈပုၼ်ႉၶႃႈ ႁူၼ်တၢင်းလူတ်ႉ ႁူၼ်တၢင်းၵႃး ယူႇတၢင်းတႂ်ႈပုၼ်ႉ။ လဵဝ်ပီႈၼွင်ႉၶဝ်မႃးတူၺ်းၶႃႈဝႃႈ ပဵၼ်သင်လႄႈ တူဝ်ပီႈၶဝ်မဝ်းၵႃးၶိုၼ်ႈမႃး မဝ်းလူတ်ႉၶိုၼ်ႈမႃး။ လဵဝ်ၶဝ်မႃးတူၺ်းႁူၼ်တၢင်းၶႃႈ။ ၼႆႉ ႁူၼ်တၢင်းပႆ ႁူၼ်တၢင်းပႆယူႇတၢင်းတႂ်ႈၼႆႉ။ ၼႆႉ လတ်းပႃႇလတ်းႁူၺ်ႈမႃးၶႃႈၼႃႈ။ ဢေႃႈ ၼႆႉပဵၼ်ၶူးမိူင်းၵဝ်ႇ ၶူးမိူင်းၵဝ်ႇတႄႇပူဝ်ႇရၢၼ်ႇ။ ၵွႆးတႄႉဝႃႈ ဢမ်ႇမီးၽႂ်မႃးပပ်ႉပုင် ဢမ်ႇမီးၽႂ်မႃး ထၢင်ႇ ၵေႃႈတေႁၼ်ၽႅဝ်ပဵၼ်ၶူးဝႆႉတီႈၼႆႈၶႃႈၼႃႈ။ ၼႆႉၶႃႈ ႁူၼ်တၢင်းၽၢၼ်ႇ ႁူၼ်တၢင်းလတ်းႁူၺ်ႈလတ်းလွႆ တီႈပွၵ်ႈမိူဝ်းႁႃၵႃး ပွၵ်ႈမိူဝ်းႁႃလူတ်ႉ။ ၵေႃႈတေဝႃႈ တူဝ်ပီႈၶဝ် လူတ်ႉဢဝ်ၵႃးၸွတ်ႇဝႆႉတၢင်းတႂ်ႈ ၼႆႉၶႃႈၼႃႈ ပဵၼ်ၶူးမိူင်းၵဝ်ႇ ၼႆႉၶႃႈ ၼႆႉၶႃႈ ၼႆႉႁူၼ်တၢင်းၶိုၼ်ႈပႆတီႈလၢၼ်ႇလွႆသငူဝ်ႉ တီႈမိူဝ်ႈၵႆႈ တီႈႁဝ်းပႆဢႅဝ်ႇၵၼ်ၼႃႈၶႃႈၼႃႈ။ ၼႆႉၶႃႈ ႁူၼ်တၢင်းလူင် တူဝ်ပီႈၶဝ် မဝ်းလူတ်ႉမဝ်းၵႃးၶိုၼ်ႈမႃး ယွၼ်ႉပိူဝ်ႈဝႃႈ မၼ်းပဵၼ်လုမ်ပဵၼ်ပေႃႇ။ ၼႆႉၵေႃႈ ႁူၼ်တၢင်းပႆတၢင်းပုၼ်ႉ ၼႆႉတေပၼ်ၶဝ်ႈပႃႇ ၶဝ်ႈႁူၺ်ႈ ၶဝ်ႈလွႆပႆ ၵေႃႈတေဢွမ်ႈ ၼႆႉၶႃႈၼႃႈ ဢွမ်ႈ ၼႆႉႁူၼ်တၢင်းပႆ တီႈလၢၼ်ႇလွႆသငူဝ်ႉၶႃႈၼႃႈ။ ၼႆႉၶႃႈ ႁူၼ်တၢင်းမႃး ႁူၼ်တၢင်းမႃးၼႆႉ တီႈမိူဝ်ႈၸိုဝ်ႈၶႃႈ တၢၼ်ႇၽူႈတူၺ်းတင်းလၢႆ။ ပႆလီလီၶႃႈၼႃႈ။ လဵဝ် တူဝ်ပီႈၶေႃၺွပ်းၵွင်ႈႁႂ်ႈလီလီၵွၼ်ႇ။ ၵူဝ်ၽၢတ်ႇလိူတ်ႇ ၵူဝ်ၽၢတ်ႇတၢဝ်ႇ။ တူၺ်း ပဵၼ်လုမ်ပဵၼ်မေႃႇၶႃႈ။ ႁူၼ်တၢင်းမိူဝ်း ၼႆႉလႄႈ ပေႃးဝႃႈ လူတ်ႉၵႃးမႃးၵေႃႈ ၵူဝ်တေမႃးၶမ် ၵူဝ်တေမႃးပၼ်ႇ မၢၵ်ႇလေႃႉမၼ်းတေပၼ်ႇၾရီး တေမႃးဢမ်ႇလႆႈ။ ၵေႃႈ ၼႆႉၶႃႈ ႁူၼ်တၢင်း ၵွႆးတေဝႃႈ ၶၢမ်ႈပႆ ၶၢမ်ႈပႆ ယၢင်ႈပႆဢဝ် 300 မႅတ်ႉ။ ၼႆႉၶႃႈ တၢၼ်ႈပေႃႈမႄႈပီႈၼွင်ႉ တၢင်းမိူင်းၸဵင်းတုင်ႁဝ်းတူၺ်းဝႆႉ ၶႂ်ႈတေမႃးၵေႃႈ မႃးတူၺ်းၶႃႈၼႃႈ။ ၼႆႉၶႃႈ ဢူဝ်ႈ ႁူၼ်တၢင်းၼႆႉ တူၺ်းတူၺ်း ပေႃးဝႃႈလူတ်ႉမႃးၵေႃႈ လမ်ပၢၵ်ႇဢိတ်းၼိုင်ႈ၊ ပေႃးဝႃႈပဵၼ်လူတ်ႉၶိူင်ႈမႃးၵေႃႈ တေလမ်ပၢၵ်ႇဢိတ်းၼိုင်ႈ၊ လူတ်ႉယႂ်ႇမႃး ၵွႆးတႄႉဝႃႈ တၢၼ်ႈၽူႈတူတင်းလၢႆ ဢမ်ႇတွင်ႈတူၵ်းၸႂ်ၶႃႈ၊ ၵူဝ်ဝႃႈလႆႈယၢင်ႈ 300 မႅတ်ႉၶႃႈ။ ဢူဝ်ႈ ပေႃးဝႃႈယၢင်ႈတၢင်းမိူင်းႁဝ်းၼႆႉ တေၵႆၼႂ်းၼႆႉၵွၼ်ႇ။ ၵေႃႈ ပေႃးဝႃႈမႃးလႅဝ်ႉ ၵွႆးတေဝႃႈ ယၢင်ႈလႆႈၵေႃႈ ပိူၼ်ႈတေမီးလူတ်ႉ ဢီႇတႅၼ်ႇ ႁပ်ႉသူင်ႇယူႇၶႃႈၼႃႈ၊ လူတ်ႉႁူဝ်ၸၢၵ်ႈ လူတ်ႉႁူဝ်ၸၢၵ်ႈ ႁပ်ႉသူင်ႇယူႇ။ ၼႆႉၶႃႈ တူၺ်း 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 တူၺ်း။ လဵဝ် ၶေႃတူၺ်းယွၼ်ႉလင်ဢိတ်းၼိုင်ႈ။ ပႆမႃးၵႆယဝ်ႉၶႃႈၼႃႈ တၢၼ်ႈၽူႈၾင်း တၢၼ်ႈၽူႈတူတင်းလၢႆ။ ၼႆႉၶႃႈ ၵေႃႈတေထိုင်ယဝ်ႉၶႃႈၼႃႈ တေထိုင်ယဝ်ႉၶႃႈ။ တူၺ်းၶႃႈ ႁူၼ်တၢင်း ပဵၼ်လုၵ်း ပဵၼ်မေႃႇ ပဵၼ်လုမ် ပဵၼ်မရူဝ်ႇၵူဝ်ႇၵၢၵ်ႇ။ ပေႃးဝႃႈ လူတ်ႉတူဝ်ပီႈၶဝ်မႃး ပဵၼ်လူတ်ႉၵဵင် ပဵၼ်လူတ်ႉၵဵင်ဝီႇဢွတ်ႉ တႄႇဝႃႈ ၶိုၼ်ႈမႃးဢမ်ႇလႆႈ။ တႄႇဝႃႈ ပေႃးပဵၼ်ဝီႇၵူဝ်ႇ သူၼ်ႇသုင် လူတ်ႉပိၵ်ႉဢပ်ႉသုင် ၸိူဝ်းၼႆႉၵေႃႈ တေၶိုၼ်ႈမႃးလႆႈယူႇ။ ၼႆႉၶႃႈ ၵေႃႈတေသိၼ်ႈသုတ်းဝႆႉတီႈၼႆႈ။ ၼႆႉၵေႃႈ တေထိုင်လၢၼ်ႇလူတ်ႉၶႃႈၼႃႈ၊ လၢၼ်ႇလူတ်ႉယူႇတႂ်ႈၼႆႉၶႃႈ။ ၼႆႉၶႃႈ သမ်ရပ်ႉပီႈၼွင်ႉႁဝ်းၶဝ် လုၵ်ႉတီႈဢိုၼ်ႇတီႈၵႆမႃး ၵွႆးတေဝႃႈ ၶၢၼ်ႉယၢင်ႈပႆၵေႃႈ ပိူၼ်ႈတေမီး လူတ်ႉႁူဝ်ၸၢၵ်ႈ တီႈမုင်ႈသင်ၵသီၼႆႉ တီႈၸွတ်ႇဝႆႉတၢင်းတႂ်ႈၼႆႉ သွင်ၵၼ်း ပိူၼ်ႈတေႁပ်ႉသူင်ႇယူႇၶႃႈၼႃႈ၊ ပိူၼ်ႈတေမီးၵၢၼ်ႁပ်ႉသူင်ႇယူႇ။ တၢင်းတႂ်ႈၼႆႉၵေႃႈ ပဵၼ်ဝၢၼ်ႈၶႃႈ၊ ပဵၼ်ဝၢၼ်ႈ ၼႆႉၶႃႈၼႃႈ။ ဢဝ်ၶႃႈ ဝၼ်းၼႆႉ တူဝ်ပီႈၵေႃႈ ဢွၼ် ဢူၺ်းၵေႃႉဢူၺ်းသဵဝ်ႈ မီးတင်းတူဝ်ပီႈၽူၼ်းမိူင်း ယၢင်ႇၵေႃႈ ၵႃလိ ဝဵင်းၵႃလိ လႄႈၵေႃႈ တင်းတူဝ်ပီႈယွတ်ႈ ဝဵင်းတႃႈၶီႈလဵၵ်း လႄႈၵေႃႈ တူဝ်ပီႈသႅင် မိူင်းၼုင်ႈ ၶႃႈၼႃႈ မႃးဢွၼ်မႃးလႄႇတီႈၼႆႈ ၵေႃႈတေသိၼ်ႈသုတ်းတီႈၼႆႈၶႃႈ။ ၵိုတ်းယင်ႉဝႆႉၵႃႈမွၵ်ႈၵႃႈၼႆႈ ပေႃးဝႃႈ ထၢၼ်ႈမီးၶေႃႈၼႆသူင်သႆၵေႃႈ တေၵပ်းသိုပ်ႇမႃးႁႃလႆႈထႅင်ႈၶႃႈ။ ၼႆႉၶႃႈ လူတ်ႉတူဝ်ပီႈၶဝ်မႃးၶႃႈ။ ၵေႃႈ ယႃႇပေလိုမ်း ၼဵၵ်းသၶရၢႆႉ ၵူတ်းထုၵ်ႇလၢႆႉ ပၼ်ႁႅင်းၸႂ်ၵၼ်ၸွမ်းၶႃႈၼႃႈ။ ၶေႃၵိုတ်းယင်ႉဝႆႉမွၵ်ႈၵႃႈၼႆႈၶႃႈ။ ၶေႃသဝၢတ်ႇသီႇၶႃႈ တၢၼ်ႈၽူႈတူတင်းလၢႆၶႃႈ။ သဝၢတ်ႇသီႇၶႃႈ။